မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 9 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ ၶၢဝ်ႇငၢဝ်း ၵူၼ်းမိူင်းလႄႈ သိုၵ်းၵူၼ်းမိူင်း SSPP မိူင်းတၢင်ႇၵျွၵ်ႉမႄး ႁူမ်ႈၵၼ်ႁေႃႈလိုပ်ႈသိုၵ်းပလွင် TNLA ၶၢႆႉဢွၵ်ႇဝၢၼ်ႈ။ ယွၼ်ႉပိူဝ်ႈသိုၵ်းလွႆ ၶဝ်ႈမႃးယူႇဝႆႉၸွမ်းၼႂ်းဝၢၼ်ႈလႄႈ ၵျွင်းမုၼ်ၸဝ်ႈလႄႈ ၸိူဝ်းႁိမ်းဝၢၼ်ႈၸိူဝ်းၼႆႉ ၼပ်ႉပၢၵ်ႇမၼ်း သမ်ႉတင်ႈၵဵတ်ႉလၢၼ်ႇ ၵူတ်ႇထတ်းၸွမ်းသဵၼ်ႈတၢင်းသၢႆတၢင်း ႁိမ်းဝၢၼ်ႈသေယဝ်ႉ ၵူၼ်းပိုၼ်ႉတီႈၶဝ်သမ်ႉ လႆႈၵူဝ်သိုၵ်းမၢၼ်ႈ ဢဝ်တရူၼ်းလႄႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၸင်ႇႁူမ်ႈႁႅင်းၵၼ်သေ ႁေႃႈလိုပ်ႈႁႂ်ႈဢွၵ်ႇယၢၼ်ဝၢၼ်ႈမိူင်းၵႂႃႇ ႁႂ်ႈႁေႃႈလိုပ်ႈႁႂ်ႈဢွၵ်ႇယၢၼ်ဝၢၼ်ႈမိူင်းတၢင်ႇၵႂႃႇၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈလၢတ်ႈဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် 6 မူင်း ၵူၼ်းမိူင်းတၢင်ႇတင်းမူတ်း ၼိုင်ႈႁိူၼ်းၼိုင်ႈၵေႃႉ လႆႈၸူႉတွမ်ၶွၼ်ႈႁႅင်းၵၼ်သေ ႁူမ်ႈၵၼ်တင်းသိုၵ်းၵူၼ်းမိူင်း SSPP ၼႂ်းပိုၼ်ႉတီႈမိူင်းတၢင်ႇ ၶဝ်ႈၵႂႃႇႁေႃႈလိုပ်ႈသိုၵ်းလွႆ ဢၼ်မႃးတင်ႈၵဵတ်ႉလၢၼ်ႇလႄႈ ယူႇၸွမ်းဝၢၼ်ႈၼႆႉ ထွႆထွၼ်သိုၵ်းၶဝ် ဢွၵ်ႇပၼ်ၸွမ်းဝၢၼ်ႈတင်းမူတ်း ယဝ်ႉၵေႃႈ လႆႈပူတ်းယႃႉပႅတ်ႈၵဵတ်ႉလၢၼ်ႇသိုၵ်းလွႆၶဝ် ၸွမ်းတၢင်းႁိမ်းၸိူဝ်းၼၼ်ႉပႃးဢေႃႈ လၢတ်ႈၼႄၼင်ႇၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ သမ်ႉဝႃႈႁဝ်းၶႃႈႁူမ်ႈၵၼ်ၵႂႃႇတုၵ်းယွၼ်းၸိူင်ႉၼၼ်သေတႃႉ သိုၵ်းလွႆၶဝ်ၼႆႉ ပႆႇၶႂ်ႈယွမ်းၶၢႆႉဢွၵ်ႇပၼ်သေ လၢတ်ႈလိင်ႉၵႂႃႇလိင်ႉမႃးဢေႃႈ။ မိူဝ်ႈတႄႇမၼ်းတႄႉ မိူဝ်ႈၼႆႉ ၶဝ်ဝႃႈယၢမ်းၵၢင်ၼႂ် 7 မူင်း ၶဝ်တေဢွၵ်ႇ ဝႃႈၸိူင်ႉၼၼ်သေတႃႉၵေႃႈ သမ်ႉဢမ်ႇဢွၵ်ႇ။ သမ်ႉဝႃႈထႅင်ႈပေႃး 9 မူင်း တေဢွၵ်ႇၼႆၵေႃႈ သမ်ႉဢမ်ႇယွမ်းဢွၵ်ႇပၼ်ၼႂ်းဝၢၼ်ႈၼၼ်ႉၶႃႈၼႃႇၼေႃႈ။ သမ်ႉလႆႈပဵၼ်ပၼ်ႁႃၽိတ်းမေႃးၵၼ်တင်း ၽၢႆႇၵူၼ်းလႄႈ သိုၵ်းၵူၼ်းမိူင်း SSPP ဢိတ်းဢွတ်းဢေႃႈၼၼ်ႉ လၢတ်ႈၼႄၼင်ႇၼႆ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းလွႆၶဝ်ၶိုၼ်းဝႃႈတီႈႁဝ်းၶႃႈဝႃႈ ၶဝ်တေဢွၵ်ႇပၼ် ဢမ်ႇပၼ်ပူၼ်ႉၼႂ်းၶၢဝ်းယၢမ်း 12 မူင်းၼႆႁေ ၵမ်းၼႆႉသမ်ႉ ၸုမ်းၵူၼ်းမိူင်း SSPP မိူင်းတၢင်ႇၵေႃႈ လႆႈလၢတ်ႈလွၵ်ႇငိုတ်ႈၵႂႃႇတီႈၶဝ်ဝႃႈ ပေႃးဝႃႈသူဢမ်ႇဢွၵ်ႇပၼ်ပေႃးၼႆတႄႉ ႁဝ်းၶႃႈၽွမ်ႉတေယိုဝ်းယဝ်ႉ ဝႃႈၸိူင်ႉၼၼ်တီႈၶဝ်သေ ၸင်ႇဝႃႈ 11 မူင်း ပႆႇတၼ်းထိုင် ၼင်ႇၵဝ်ႇ သိုၵ်းလွႆ TNLA ၶဝ်ၵေႃႈ ၸင်ႇၵွႆႈယွမ်းထွႆသိမ်းၶူဝ်းၶဝ်သေ ဢွၵ်ႇၼႂ်းဝၢၼ်ႈၵႂႃႇၼၼ်ႉၶႃႈၼႃႇ လၢတ်ႈၼႄၼင်ႇၼႆ။ တီႈၼႂ်းဢိူင်ႇမိူင်းတၢင်ႇၼႆႉ ယွၼ်ႉပိူဝ်ႈသိုၵ်းပလွင် TNLA ၶဝ်မႃးမုၵ်းယူႇဝႆႉၼႂ်းဝၢၼ်ႈသေလႄႈ ၼႂ်းဝၼ်းထီႉ 26 ၼၼ်ႉ သိုၵ်းလွႆဢဝ်ႁႅင်းသိုၵ်းတင်းၼမ် ထိုင်မႃးၼႂ်းဝၢၼ်ႈၼမ်ႉၸေႃႉၼၼ်ႉသေ မိူဝ်ႈဝႃးၼႆႉ သိုၵ်းမၢၼ်ႈဢဝ်တရူၼ်းလႄႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၶဝ်လႄႈ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းယေးၵူၼ်းဝၢၼ်ႈလႄႈ သိမ်ႇၵျွင်းလႆႈလူႉၵွႆၵႂႃႇၼႆယဝ်ႉ။ ၼႂ်းဝၼ်းထီႉ 18 ထိုင် 19 လိူၼ်ထူၼ်ႈ 9 ပီ 2025 ၼၼ်ႉၵေႃႈ ယွၼ်ႉၵူဝ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇၵူၼ်းမိူင်းၼႂ်းဝၢၼ်ႈ ယူႇတီႈသိုၵ်းၵူၼ်းမိူင်း SSPP ၵႂႃႇတုၵ်းယွၼ်းႁႂ်ႈ TNLA ဢၼ်မႃးမီးၼႂ်းဝၢၼ်ႈပၢင်တီး ဢိူင်ႇမိူင်းတၢင်ႇၼၼ်ႉ ထွႆဢွၵ်ႇဝၢၼ်ႈသေ ၽၢႆႇသိုၵ်းလွႆၶဝ်သမ်ႉဢမ်ႇႁၢၼ်ႉၸႂ်လႄႈ ဝၼ်းထီႉ 20 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းၼၼ်ႉ သိုၵ်းပလွင် TNLA ဢၼ်ယူႇတီႈဝၢၼ်ႈဢၼ်ၶူမ်ငိုၼ်း ၽၢႆႇတူၵ်း ဢၼ်ယၢၼ်ၵၼ်တင်းမိူင်းတၢင်ႇ မွၵ်ႈ 6 ထိုင် 7 လၵ်းၼၼ်ႉ လႆႈယိုဝ်းမၢၵ်ႇၸူးတပ်ႉပၢင်သဝ်းသိုၵ်းတႆး ဢၼ်မီးတီႈလွႆၺွင်ႇလႄႈ လွႆမၢၵ်ႇၽဵတ်ႉ ဢၼ်မီးတီႈဢိူင်ႇမိူင်းတၢင်ႇ ဢၼ်မီးၽၢႆႇဢွၵ်ႇမိူင်းတၢင်ႇၼႆႉ သၢမ်လုၵ်ႈၼႆယူႇယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ငဝ်းလၢႆးတီႈၼႂ်းမိူင်းတႆးပွတ်းႁွင်ႇ ငဝ်းလၢႆးပၢင်တိုၵ်း တီႈၸႄႈဝဵင်းၵျွၵ်ႉမႄးၶႃႈၼေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶၢဝ်းတၢင်းဝူင်ႈလဵဝ်ၵူၺ်း ၸဝ်ႈၼႃႈတီႈထႆး တီႉၺွပ်းလႆႈႁႅင်းၵၢၼ်ၵူၼ်းမိူင်းမၢၼ်ႈ 150 ပၢႆ တီႈၵဵင်းမႂ်ႇ။ ၵၢင်လိူၼ်သႅပ်ႇထႅမ်ႇပႃႇၼႆႉ ၵူၼ်းၼုမ်ႇၸုမ်းၼိုင်ႈ ႁဵတ်းႁၢႆႉၽၼ်းၼၢင်းယိင်းဢွၼ်ႇၵေႃႉၼိုင်ႈ ထိုင်တီႈမိုဝ်းပုတ်းမၢတ်ႇၸဵပ်း ၼႂ်းဝဵင်းၵဵင်းမႂ်ႇ မိူင်းထႆး။ ယွၼ်ႉပိူဝ်ႈၼၼ်သေလႄႈ တႄႇဢဝ်ၼႂ်းဝၼ်းထီႉ 18 တေႃႇထိုင် 24 လိူၼ်ထူၼ်ႈ 9 ပီ 2025 ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်း ၸဝ်ႈၼႃႈတီႈထႆး ထႅမ်ႁႅင်းၵူတ်ႇထတ်း ၼႂ်းဝဵင်းၵဵင်းမႂ်ႇ လမ်းပုၼ်းသေ တီႉၺွပ်းႁႅင်းၵၢၼ်ၵူၼ်းၼွၵ်ႈမိူင်း 200 ပၢႆ ၼႂ်းၼၼ်ႉပႃးႁႅင်းၵၢၼ်မိူင်းမၢၼ်ႈ 150 ပၢႆ။ ၵမ်ႈၼမ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းလွင်ႈဢူၼ်ဢၼ်မေႃးမႄး သၢင်ႈလွင်ႈလိူတ်ႇႁွၼ်ႉမႆႈပၼ်ၵူၼ်းမိူင်း ပိုၼ်ႉတီႈ ၸွမ်းပွၵ်ႉၸွမ်းယွမ်ႇလႄႈ ၸွမ်းႁၢၼ်ႉတၢင်းၵိၼ် ၵၢင်ၶမ်ႈၵၢင်ၶိုၼ်း ၸိူဝ်းၼႆႉၵေႃႈပႃး။ ပိူင်လူင်ၵူတ်ႇထတ်းႁႅင်းၵၢၼ် ၸိူဝ်းယူႇသဝ်းလူၺ်ႈဢမ်ႇမီးဝတ်းဝႂ် ႁဵတ်းၵၢၼ်ဢမ်ႇၼၼ် ႁဵတ်းၵၢၼ်ဢမ်ႇမႅၼ်ႈတီႈ ၸိူဝ်းၼႆႉဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းဝႆႉၼႂ်းမိူင်းထႆး ၵႂႃႇမႃးတၢင်းလႂ်ၵေႃႈ ႁႂ်ႈဢဝ်ဝႂ်ၵပ်းတူဝ်ပႃးၵႂႃႇၸွမ်းတႃႇသေႇ ႁႂ်ႈမေႃယူႇၸွမ်းငဝ်းလၢႆးၼႂ်းပိုၼ်ႉတီႈၼႆ ၽူႈတူင်ႉၼိုင်ၸွႆႈထႅမ်ႁႅင်းၵၢၼ်ၼွၵ်ႈမိူင်း တိုၵ်းသူၼ်းလၢတ်ႈဝႆႉၼင်ႇၼႆ။ ပူၼ်ႉမႃးဝၼ်းထီႉ 16 ယၢမ်းၵၢင်ၶိုၼ်း 11 မူင်းပၢႆ ႁႅင်းၵၢၼ်ၸုမ်းၵူၼ်းၼုမ်ႇၸုမ်းၼိုင်ႈ ႁဵတ်းႁၢႆႉၽိတ်းမေႃးၵၼ်တင်းၸုမ်းၵူၼ်းၼုမ်ႇထႆးသေ ဢဝ်ၽႃႉၽၼ်းထိုင်တီႈ မၢတ်ႇၸဵပ်းႁႅင်း မိူဝ်ႈပုတ်ႈၵႂႃႇ ဢဝ်ၵႂႃႇယူတ်းယႃတူဝ် မေႃယႃၽႃႇတတ်းယဵပ်ႉတေႃႇပၼ် ႁိုင်ၶၢဝ်းယၢမ်း 20 ၸူဝ်ႈမူင်း ယၢမ်းလဵဝ်တႄႉ လီၶႅၼ်းၶိုၼ်ႈမႃးယဝ်ႉ။ ဝၢႆးၼၼ်ႉ ပလိၵ်ႈထႆးၵေႃႈ သိုပ်ႇၵူတ်ႇထတ်းတီႉၺွပ်းဝႆႉ ၸုမ်းၵူၼ်းၼုမ်ႇ 15 ၵေႃႉ ၸိူဝ်းၶဝ်ယွမ်းႁပ်ႉဝႃႈ ပဵၼ်ၸုမ်းလဵဝ်ၵၼ်တင်း ၸုမ်းၵူၼ်းၼုမ်ႇတႆး 93 တူဝ် တီႈဝဵင်းလူင်ၵုင်းထဵပ်ႈၼၼ်ႉၼႆလႄႈ ပလိၵ်ႈထႆး သိုပ်ႇလိုပ်ႈလမ်းတီႉၺွပ်း ၸုမ်းၵူၼ်းၼုမ်ႇတႆး ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း လိၼ်ၵူၼ်ႇတဵင်ၵူၼ်း ပၢႆႈၽေးသိုၵ်း တီႈဝဵင်းယႂႃႇငၢၼ်ႇ တၢႆ 10 ၵေႃႉ ပႃးလုၵ်ႈဢွၼ်ႇသၢမ်ၵေႃႉ။ ၸုမ်းသိုၵ်းထၼု TSNDF ပိုၼ်ၽၢဝ်ႇဢွၵ်ႇမႃးဝႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ဝႃႈ လိၼ်ၵူၼ်ႇတဵင်တီႈၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ၵူၼ်းပၢႆႈၽေးသိုၵ်း လူႉတၢႆ 10 ၵေႃႉ ပႃးလုၵ်ႈဢွၼ်ႇသၢမ်ၵေႃႉ။ လွင်ႈၼႆႉပဵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၾူၼ်တူၵ်းဢမ်ႇထၢတ်ႇသေ လိၼ်မၢၵ်ႇႁိၼ်ၵူၼ်ႇတူၵ်းသႂ်ႇ ၵူၼ်းပၢႆႈၽေးသိုၵ်း ဢၼ်မီးတီႈၼႂ်းဝၢၼ်ႈၵျွၵ်ႉတေႃး ႁဵတ်းႁႂ်ႈလိၼ်ၵူၼ်ႇတဵင်ၵူၼ်းပၢႆႈၽေးသိုၵ်း လူႉတၢႆ 10 ၵေႃႉ။ ထိုင်ဝၼ်းမိူဝ်ႈၼႆႉ တိုၵ်ႉထူပ်းႁၼ်တူဝ်တၢႆ ၼုမ်ႇၸၢႆး ဢႃႇယု 22 ပီ ၵေႃႉလဵဝ်ၵူၺ်း ဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်ပႃးၵႂႃႇၼႂ်းလိၼ်ၵူၼ်ႇၼၼ်ႉ ပဵၼ်ၵူၼ်းၸၢႆးႁႃႈၵေႃႉ လႄႈ ၵူၼ်းယိင်းႁႃႈၵေႃႉ ပႃးလုၵ်ႈဢွၼ်ႇသၢမ်ၵေႃႉ တိုၵ်ႉမီးဢႃႇယု ၶူပ်ႇပၢႆၵေႃႉၼိုင်ႈ၊ 7 ၶူပ်ႇၵေႃႉၼိုင်ႈ လႄႈ ဢႃႇယု 10 ၶူပ်ႇၵေႃႉၼိုင်ႈ ဝႃႈၼႆယဝ်ႉ။ ၽူႈၶၢၼ်ပၢၵ်ႇ TSNDA လၢတ်ႈတီႈၽူႈတွႆႇႁွၵ်ႈဝႃႈ ၸူဝ်ႈဝူင်ႈဝၢင်းၼႆႉ တီႈယႂႃႇငၢၼ်ႇ ၾူၼ်တူၵ်းဢမ်ႇထၢတ်ႇ လိၼ်လွႆၵိုင်းၵၢင်း ၵူၼ်ႇတဵင်သႂ်ႇ တီႈယူႇၵူၼ်းပၢႆႈၽေးသေ ၵူၼ်းပၢႆႈၽေးသိုၵ်း 10 ၵေႃႉ ၺႃးလိၼ်ထူမ်ႈၵႂႃႇ။ တေႃႈလဵဝ် ႁၼ်ဝႆႉၼိုင်ႈၵေႃႉယဝ်ႉ၊ ထႅင်ႈၵဝ်ႈၵေႃႉတႄႉ တိုၵ်ႉၸွမ်းႁႃဝႆႉယူႇ ဝႃႈၼႆ။ ဝၢၼ်ႈၵျွၵ်ႉတေႃးၼႆႉ မီးလင်ႁိူၼ်း 86 လင်၊ ဝၢၼ်ႈၺွင်ႇလေးပိၼ်ႇၼႆႉ လင်ႁိူၼ်းမီး 46 လင်။ ၼႂ်းဝၼ်းထီႉ 18 လိူၼ်ထူၼ်ႈ 8 ပီ 2025 ယွၼ်ႉသိုၵ်းမၢၼ်ႈ ထႅမ်ႁႅင်းသိုၵ်း ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ဢဝ်ၾႆးၽဝ်ႁိူၼ်း လႄႈ ၵူၼ်းဝၢၼ်ႈၺွင်ႇလေးပိၼ်ႇ လႄႈ ၵူၼ်းဝၢၼ်ႈၵျွၵ်ႉတေႃး ပၢႆႈမႃးယူႇဝႆႉ ၼႂ်းထိူၼ်ႇ ႁူဝ်ၵူၼ်းမီးၸမ် 600 ၼႆယဝ်ႉ။ သိုၵ်းမၢၼ်ႈ ၵႆႉထႅမ်ႁႅင်းသိုၵ်း ထူဝ်းသိုၵ်းၶဝ်ႈၼႂ်းဝၢၼ်ႈၼႃႇ။ ၵူၼ်းပၢႆႈၽေးသိုၵ်းၶဝ်ၵေႃႈ လႆႈပၢႆႈယူႇၼႂ်းထိူၼ်ႇ၊ မီးသင်ၵေႃႈ လႆႈၵိၼ်ၼၼ်ႉၵူၺ်း။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ဝႆႉ ဝႃႈၼႆ။ လိူဝ်ၼၼ်ႉ ၼႂ်းဝၼ်းထီႉ 23 လိူၼ်ထူၼ်ႈ 9 ပီ 2025 သိုၵ်းမၢၼ်ႈ ထူဝ်းသိုၵ်းၶဝ်ႈၾၢႆႇႁွင်ႇ ဝဵင်းယႂႃႇငၢၼ်ႇသေ တီႉၺွပ်းၵူၼ်းပၢႆႈၽေးသိုၵ်း ဢၼ်ပၢႆႈမူၵ်းဝႆႉၼႂ်းထမ်ႈၼၼ်ႉၵႂႃႇ။ တေႃႇထိုင်ယၢမ်းလဵဝ် ဢမ်ႇလႆႈၶၢဝ်ႇငၢဝ်းသင်ၼႆ ၽူႈၶၢၼ်ပၢၵ်ႇ TSNDA လၢတ်ႈၼင်ႇၼႆ။ ၼႂ်းႁူဝ်လိူၼ်ၼႆႉ သိုၵ်းမၢၼ်ႈ ႁႅင်းသိုၵ်းပၢၵ်ႇပၢႆ ထူဝ်းသိုၵ်းၶဝ်ႈၼႂ်းမူႇဝၢၼ်ႈသေ ၵူတ်ႇထတ်း ႁဵတ်းႁၢႆႉထုပ်ႉပေႃႉၵူၼ်းဝၢၼ်ႈ။ လိူဝ်ၼၼ်ႉ တီႉၺွပ်းၵူၼ်းဝၢၼ်ႈၵႂႃႇႁူၵ်းၵေႃႉ ပႃးလုၵ်ႈဢွၼ်ႇ ဢႃႇယု 9 ၶူပ်ႇၵေႃႉၼိုင်ႈသေ ၸုတ်ႇၽဝ်ႁိူၼ်းယေး လူႉၵွႆ 20 ပၢႆ ဝႃႈၼႆ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လႄႈ သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၼိူဝ်ၶၢဝ်ႇငၢဝ်းႁဝ်းၶႃႈၼႆၵေႃႈ ၸွႆႈၶွမ်ႇမႅၼ်ႉ ပၼ်တၢင်းႁၼ်ထိုင်ဝႆႉပၼ်သေၵမ်းၶႃႈ။ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။